မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 18 လိူၼ်ထူၼ်ႈထီႉ 9 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း မႄႈဝၢၼ်ႈသၢဝ်လူင်ၵေႃႉၼိုင်ႈ ၺႃးမၢဝ်ႇလႅၼ်ႁႂ်ႈႁၵ်ႉယဝ်ႉ မၼ်းၼၢင်းယွမ်းၶၢႆၶမ်းၶၢႆၼႃး ဢဝ်ငိုၼ်းၼႆႉလွႆးပၼ်မၢဝ်ႇၶႃႈ။ လိုၼ်းသုတ်းၼႆႉ မၢဝ်ႇၵေႃႈဢမ်ႇလႆႈ ငိုၼ်းၵေႃႈသဵင်ႈမူတ်းယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈထီႉ 9 ပီ 2025 ၼႆႉ တီႈႁူင်းပလိၵ်ႈၶဝ်ယႂ်ႇ ၸႄႈဝဵင်း ၵၼ်ထွၼ်ဝိၸႆး ၸႄႈတွၼ်ႈမႁႃသႃရၶၢမ်းၼၼ်ႉ မီးၼၢင်းသၢဝ်လွင်ႈၸႂ် ဢႃႇယုလႆႈ 41 ပီ လႄႈတင်းၼၢႆးၸၢင်ႈၶႃႈၼေႃႈ ၶဝ်ႈၵႂႃႇတိူင်ႇလၢတ်ႈ ယွၼ်းတၢင်းၸွႆႈထႅမ် တီႈႁူင်းပလိၵ်ႈၼေႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ ထုၵ်ႇၺႃးမၢဝ်ႇလႅၼ်ႁႂ်ႈႁၵ်ႉယဝ်ႉၵေႃႈ ၶျေႃးဢဝ်ငိုၼ်းၼႆဢေႃႈ။ မၼ်းၼၢင်းၼႆႉ ဢႃႇယုဢသၢၵ်ႈမီး 41 ပီ ပဵၼ်ၵူၼ်းႁဵတ်းၵၢၼ်မႄႈဝၢၼ်ႈ တီႈႁွင်ႈၶၢတ်ႈတီႈၼိုင်ႈ တီႈဢိူင်ႇထႃႈၶွၼ်ယၢင် ၸႄႈဝဵင်းၵၼ်ထွၼ်ဝိၸႆးၶႃႈ။ မၼ်းၼၢင်းလၢတ်ႈၼႄလွင်ႈတၢင်းပိူင်ပဵၼ်မၼ်းဝႃႈ မၼ်းၼၢင်းၼႆႉၵေႃႈ လႆႈႁူပ်ႉထူပ်းၽူႈၸၢႆးပႅၵ်ႇၼႃႈၵေႃႉၼိုင်ႈ ႁူႉၸၵ်းၵၼ်တင်းႁိူၼ်းသီၾႃႉ တၢင်းၾဵတ်ႉ ဢၼ်ဝႃႈၼၼ်ႉၼႃႇၼေႃႈ။ မၼ်းၸၢႆးၼႆႉ ၸႂ်ႉၸိုဝ်ႈဝႃႈ ၽူင်ထဵပ်ႈ ထဵင်ႇႁႄႇ ၼႆဝႃႈ။ ႁၢင်ႈပရူဝ်ႇၾၢႆႇၵေႃႈ ပဵၼ်ႁၢင်ႈမုၼ်ၸၢင်းၼႆဢေႃႈ။ တူၺ်းတႄႉၵေႃႈ လႆႈပဵၼ်ၵူၼ်းၸႂ်လီၸႂ်ဝၢၼ် ပဵၼ်ၵူၼ်းမေႃဢုပ်ႇမေႃလၢတ်ႈ ဢႃႇယုဢသၢၵ်ႈၼႆႉ တေမီးယူႇမွၵ်ႈ 30 ထိုင် 40 ပီ မေႃလၢတ်ႈၼႃႇဝႃႈ မေႃၶျေႃးႁႂ်ႈၼၢင်းၼႆႉႁၵ်ႉၼၼ်ႉၼႃႇၼေႃႈ။ ယဝ်ႉၵေႃႈ ထိုင်တီႈတူၵ်းလူင်းပဵၼ်ၵေႃႉႁၵ်ႉၵၼ်ၼႆၼႃႇ ၵေႃႉႁၵ်ႉၵၼ်ၼႂ်းဢွၼ်ႊလၢႆႊ ပဵၼ်ၵေႃႉႁၵ်ႉၵၼ်ထိုင် 3 ပီၼႆၶႃႈဢေႃႈ။ ၵေႃႈမီးဝီႇတီႇဢူဝ်ႇ ဢုပ်ႇၵၼ် လၢတ်ႈတေႃႇၵၼ် ႁဵတ်းၼႆၵူၺ်းၼႃႇဝႃႈ တူဝ်တႄႉၵၼ်တႄႉၵေႃႈ ဢမ်ႇႁၼ်သေပွၵ်ႈၼႆၶႃႈ။ လိူဝ်သေၼၼ်ႉၶႃႈၼႃႇ ယင်းမီးလွင်ႈၼႄ မိူၼ်ၸိူင်ႉဝႃႈ ထွတ်ႇသိူဝ်ႈထွတ်ႇၶူဝ်းၼႄၵၼ်ဝႃႈသင်ဝႃႈၸိူင်ႉၼႆ ပႃးထႅင်ႈ ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ၾၢႆႇၽူႈၸၢႆးၵေႃႈ တေမေႃလၢတ်ႈၼႃႇၼေႃႈ မိူၼ်ၸိူင်ႉဝႃႈ မီးလွင်ႈတၢင်းယၢပ်ႇၽိုတ်ႇ ၸိူင်ႉၼၼ်ၸိူင်ႉၼႆ ယွၼ်းယိမ်ငိုၼ်းဢိတ်းၼိုင်ႈ ႁဵတ်းၸိူင်ႉၼႆဝႃႈ။ ႁဵတ်းလႄႈ လိုၼ်းသုတ်းၼႆႉၼႃႇ ၾၢႆႇၽူႈၸၢႆးၼႆႉၵေႃႈ လၢတ်ႈဝႃႈ တေၵႂႃႇႁဵတ်းၵၢၼ်ၼွၵ်ႈမိူင်း ပေႃးဝႃႈၵႂႃႇႁဵတ်းၵၢၼ်ၼွၵ်ႈမိူင်းၼႆႉ တေၵႂႃႇၶတ်းၸႂ်ႁဵတ်းၵၢၼ်ႁေ ၵဵပ်းငိုၼ်းၵဵပ်းတွင်း ပေႃးလႆႈငိုၼ်းမႃးၵေႃႈ တေမႃးယွၼ်းသူး ႁဵတ်းပွႆးပၢင်ၶႅၵ်ႇၵူပ်ႉၵူႈ ႁဵတ်းၼႆၼႃႇ မေႃလၢတ်ႈၼႃႇၼေႃႈ။ မေႃလၢတ်ႈပဵၼ်ၸႂ်ပဵၼ်ၶေႃး ႁဵတ်းၸိူင်ႉၼႆၼႃႇ။ ယဝ်ႉၵေႃႈ ၽူႈၸၢႆးၼၼ်ႉလၢတ်ႈဝႃႈ ပဵၼ်ၵူၼ်းတီႈၸႄႈတွၼ်ႈၽဵတ်ႉၶျပုၼ်းဝႃႈ။ ၵမ်းၼႆႉ ပေႃးၾၢႆႇၼၢင်းယိင်းလၢတ်ႈဝႃႈ မႃးလႄႇႁဝ်းလႄႈသူ မႃးႁႃႁဝ်းလႄႈၼႆ မၼ်းၸၢႆးၵေႃႈဢမ်ႇမႃးၶႃႈၼေႃႈ။ မၼ်းၸၢႆးၵေႃႈတေလၢတ်ႈဝႃႈ ဢမ်ႇယူႇလီဝႃႈ ပဵၼ်ၸိူင်ႉၼၼ်ပဵၼ်ၸိူင်ႉၼႆ တေလႆႈၵႂႃႇႁႃမေႃ ပႆ တေလႆႈၵႂႃႇႁဵတ်းၼၼ်ႁဵတ်းၼႆ ငိုၼ်းၵေႃႈဢမ်ႇပေႃးၼႆ ယွၼ်းငိုၼ်းဢိတ်းလူး တေၵႂႃႇယႃတူဝ် ဢမ်ႇပေႃးယူႇလီဢေႃႈၼႆ။ မၢင်ပွၵ်ႈၵေႃႈလၢတ်ႈဝႃႈ ပီႈၼွင်ႉလူႉသဵင်ႈၵႂႃႇဢေႃႈ ဢမ်ႇမီးငိုၼ်းလူင်ငိုၼ်းၼၢဝ်ၼႆ ယွၼ်းယိမ်ငိုၼ်းဢိတ်းလူး ႁဵတ်းၼႆ မေႃလၢတ်ႈမေႃၸႃႁႅင်းၼႃႇၼၼ်ႉၼႃႇၼေႃႈ။ ၾၢႆႇၼၢင်းယိင်းၵေႃႈ ယွၼ်ႉပိူဝ်ႈဝႃႈႁၵ်ႉယဝ်ႉၼႆသေလႄႈ ၵေႃႈယိၼ်းဢဵတ်းလူၼႃႇၼႆသေ ၼင်ႇႁိုဝ်ၵေႃႉႁၵ်ႉ တေမီးတၢင်းသိူဝ်းလႄႈ မီးလွင်ႈငၢႆႈလူမ်ၼၼ်ႉၼႆၵေႃႈ မၼ်းၼၢင်းၼႆႉၵေႃႈ ဢူၼ်းငိုၼ်းလွႆးငိုၼ်းပၼ်တိၵ်းတိၵ်းၼၼ်ႉယဝ်ႉ ႁဵတ်းၸိူင်ႉၼႆဢေႃႈ။ လွႆးငိုၼ်းပၼ်တိၵ်းတိၵ်း ငိုၼ်းပေႃးၵေႃႈ ဢဝ်ၼႃးၼႆႉၶႃႈၼႃႇ ၵႂႃႇၵမ်ႉဢဝ်ငိုၼ်းမႃး သေၵေႃႈ ဢဝ်ငိုၼ်းၼႆႉလွႆးပၼ်ၽူႈၸၢႆး လိူဝ်သေၼၼ်ႉၵေႃႈ ဢဝ်ၶမ်းၼႆႉၵႂႃႇၶၢႆ ငိုၼ်းတီႈလႆႈမႃးၵေႃႈ သူင်ႇပၼ်ၽူႈၸၢႆး ၼိုင်ႈပွၵ်ႈၵေႃႈ တေလႆႈဝႃႈ ၵမ်းဢိတ်းၵမ်းဢွတ်းၶႃႈၼေႃႈ။ ပေႃးဝႃႈမၼ်းၼပ်ႉပွၵ်ႈမၼ်းတႄႉၵေႃႈ 50 ထိုင် 100 ပွၵ်ႈ ၸိူဝ်းၼႆႉဝႃႈ မၼ်းၼပ်ႉႁူမ်ႈပဵၼ်ငိုၼ်းၵေႃႈ တူၵ်းယူႇ 130,000 ဝၢတ်ႇ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈၾၢႆႇၼၢင်းယိင်း ယွၼ်းၶိုၼ်းငိုၼ်းၶႃႈၼေႃႈ ၽူႈၸၢႆးၼၼ်ႉၵေႃႈ တေလၢတ်ႈၵႂႃႇလၢတ်ႈမႃး ဢမ်ႇမီးၸိူင်ႉၼၼ်ၸိူင်ႉၼႆ ၸိူင်ႉၼႆၸိူင်ႉၼၼ် ႁဵတ်းၼႆၼႃႇၼေႃႈ။ ငိုၼ်းတီႈဢၼ်ဢူၼ်းပၼ်ၵႂႃႇ 130,000 ပၢႆၼႆႉ 1 ဝၢတ်ႇၵေႃႈ ဢမ်ႇလႆႈၶိုၼ်းဝႃႈ။ မိူဝ်ႈလဵဝ်ၼႆႉ ၼၢင်းၼႆႉၼႆႉ ငိုၼ်းၼႆႉ သဵင်ႈမူတ်းဢႃႉ ဢမ်ႇမီးဢႃႉ ၼႂ်းပၢၼ်ႇၵေႃႈ ဢမ်ႇမီးဢႃႉ ငိုၼ်းတင်းတူဝ်တင်းၸႂ် တင်းသဵင်ႈတင်းမူတ်းၼႆႉ ၵိုတ်း 35 ဝၢတ်ႇၵူၺ်းယဝ်ႉ ႁဵတ်းၼႆဢေႃႈ။ ၵေႃႉပဵၼ်ၼၢႆးၸၢင်ႈၵေႃႈ လႆႈဢွၼ်ၵႂႃႇတိူင်ႇလၢတ်ႈတီႈပလိၵ်ႈၶဝ်ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈယုမ်ႇယမ် ယဝ်ႉၵေႃႈမၼ်ႈၸႂ်ယဝ်ႉဝႃႈ ၼၢင်းၵေႃႉၼႆႉၼႆႉ ထုၵ်ႇၺႃးၽူႈၸၢႆးယွၵ်ႇလႅၼ်ယဝ်ႉ ႁဵတ်းၸိူင်ႉၼႆၼႃႇ။ ၺႃးၽူႈၸၢႆးဢၼ်ၶႂ်ႈလႆႈငိုၼ်းႁႅဝ်ၵေႃႈ မႃးယွၵ်ႇလႅၼ်ႁႂ်ႈမၼ်းၼၢင်းႁၵ်ႉသေၵေႃႈ ၶျေႃးဢဝ်ငိုၼ်းၵႂႃႇ ႁဵတ်းၸိူင်ႉၼၼ်ၵူၺ်း ႁဵတ်းၼႆဢေႃႈ။ ယဝ်ႉၵေႃႈ လၢတ်ႈတီႈၼၢင်းၼႆႉဝႃႈ ႁႂ်ႈဢဝ်ၶမ်းၵႂႃႇၶၢႆဝႃႈ ႁႂ်ႈဢဝ်တီႈလိၼ်ၵႂႃႇၵမ်ႉဝႃႈ ႁဵတ်းၼႆဢႃႉ မေႃလၢတ်ႈမေႃၶျေႃးၼႃႇ ပိူဝ်ႈတႃႇႁႂ်ႈၼၢင်းၵေႃႉၼႆႉ ဢဝ်ငိုၼ်းႁႅဝ်ၵေႃႈ လွႆးပၼ် ႁဵတ်းၼႆ။ ၼၢင်းၵေႃႉၼႆႉသမ်ႉ ပဵၼ်ၵူၼ်းတီႈဢမ်ႇယၢမ်ႈမီးၵေႃႉႁၵ်ႉသေပွၵ်ႈဝႃႈၼႆၼႃႇ။ မႃးႁဵတ်းၵၢၼ်မႄႈဝၢၼ်ႈၸွမ်းၼၢႆးၸၢၵ်ႈၼႆႉၵေႃႈ တင်ႈတႄႇမိူဝ်ႈဢႃႇယုလႆႈ 17 ပီ ၶဝ်ၼႆႉၵေႃႈ ယူႇၸွမ်းၵၼ်မႃးၶႃႈၼေႃႈ။ ယူႇၸွမ်းၵၼ်မႃးၼႆ ဢၼ်ပဵၼ်ၼၢႆးၸၢၵ်ႈၼႆႉၵေႃႈ သိုဝ်ႉပၼ်ၼႃးမၼ်းႁေ သိုဝ်ႉၶမ်းပၼ်ႁေ ႁဵတ်းၸိူင်ႉၼႆ။ ဢၼ်ၼၢႆးၸၢင်ႈမႃးႁူႉၼႆႉတႄႉၵေႃႈ မိူဝ်ႈပူၼ်ႉမႃး ဢမ်ႇပေႃးႁိုင်ၼႆႉၶႃႈၼေႃႈ ဢိင်ၼိူဝ်ၶမ်းဝႃႈသင်ဝႃႈၸိူင်ႉၼႆ မၼ်းၶမ်းၶိုၼ်ႈႁႂ်ႈၼႆ ဢမ်ႇၸႂ်ႈႁႃႉ။ ၼၢႆးၸၢင်ႈၵေႃႈဝႃႈ တေသိုဝ်ႉၶမ်းပၼ်ထႅင်ႈ မိူၼ်ၼင်ႇဝႃႈ တူဝ်ယၢင်ႇပိူင်တႅၵ်ႈမၼ်း လုၵ်ႉတီႈၶိုင်ႈဝၢတ်ႇပဵၼ် 1 ဝၢတ်ႇႁႃႉ ႁႂ်ႈၼႆၼႃႇၼေႃႈ။ ဢဝ်သဵၼ်ႈၵဝ်ႇမၼ်းမႃးလႄႈ တေဢဝ်သဵၼ်ႈၵဝ်ႇၵႂႃႇပၼ်ၶိုၼ်းႁႅဝ်ၵေႃႈ တေဢဝ်ဢၼ်သဵၼ်ႈမႂ်ႇမႃး ႁႂ်ႈဢၼ်မီးၼမ်ႉၼၵ်း ႁႂ်ႈမၼ်းမီးၼမ်ႉၼၵ်းတိူဝ်းလိူဝ်သဵၼ်ႈၵဝ်ႇႁႂ်ႈၼႆ။ ၵမ်းၼႆႉ မၼ်းၼၢင်းၵေႃႈလၢတ်ႈဝႃႈ သဵၼ်ႈၵဝ်ႇမီးယဝ်ႉၶႃႈ သဵၼ်ႈၵဝ်ႇမီးယဝ်ႉၶႃႈ ၶၢႆၵႂႃႇယဝ်ႉၶႃႈ ၶၢႆၵႂႃႇယဝ်ႉၵေႃႈ ဢဝ်ငိုၼ်းဢၼ်လႆႈမႃးၼၼ်ႉ လွႆးပၼ်ၽူႈၸၢႆးယဝ်ႉၶႃႈ ၼႆဝႃႈ။ မၼ်းၵေႃႈလၢတ်ႈၼႄတီႈၼၢႆးၸၢင်ႈမၼ်းဝႃႈ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ မႄႈလဵင်ႉၵေႃႈဝႃႈ ၺႃးၵူၼ်းၸၢႆးလႅၼ်ႁႂ်ႈႁၵ်ႉယဝ်ႉၼႆ ႁဵတ်းၼႆ။ ၾၢႆႇၽူႈၸၢႆးၼႆႉ ပဵၼ်ၽႂ်ၵေႃႈဢမ်ႇႁူႉ ပဵၼ်ၵူၼ်းတႄႉႁႃႉ ဢမ်ႇတႄႉႁႃႉၵေႃႈဢမ်ႇႁူႉ ဢၼ်ႁၢင်ႈတီႈဢၼ်ၼႄဝႆႉလႄႈ ဢၼ်ဢုပ်ႇၼႆႉ ၸွင်ႇၸႂ်ႈၵေႃႉလဵဝ်ၵၼ်ၵေႃႈဢမ်ႇႁူႉဝႃႈ ႁဵတ်းၼႆၼေႃႈ။ ပေႃးဝႃႈ ထၢမ်ၵေႃႈထၢမ်မႃးတီႈၽူႈၸၢႆးၼၼ်ႉၵေႃႈ မၼ်းဢဝ်ငိုၼ်းမႃးတႅၼ်းၵေႃႈ ဢမ်ႇၵႃးၼႆၵေႃႈ ပလွၵ်ႉပႅတ်ႈမူတ်းယဝ်ႉဝႃႈ သိုပ်ႇၾူၼ်းႁႃၵေႃႈဢမ်ႇလႆႈ သူင်ႇၶေႃႈၵႂၢမ်းႁႃၵေႃႈဢမ်ႇလႆႈယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ မႄႈလဵင်ႉၵေႃႈ ၸင်ႇလႆႈၸူးဢဝ်မၼ်းၼၢင်းၵႂႃႇတီႈႁူင်းပလိၵ်ႈသေၵေႃႈ ၵႂႃႇတိူင်ႇလၢတ်ႈၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ တေဢဝ်သၢၵ်ႈသေႇလၵ်းထၢၼ်မၼ်းသေၵေႃႈ တေၸွမ်းႁႃတူဝ်ၽူႈၸၢႆးၵေႃႉၼႆႉ မႃးထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသေ ၶပ်ႉၶိုင်ၵႂႃႇၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ၼိုင်ႈၵေႃႉၼိုင်ႈတၢင်းႁၼ်ထိုင် ၶႂ်ႈႁူႉဝႃႈ ပီႈၼွင်ႉၶႃႈ တေႁၼ်ထိုင်ၸိူင်ႉႁိုဝ်ၽွင်ႈ ႁဵတ်းၼႆၶႃႈၼႃႈ။ တၢင်းႁၵ်ႉ ဢၼ်ပိူၼ်ႈၵႆႉႁွင်ႉၵႂၢမ်းၶႃႈၼေႃႈ တၢင်းႁၵ်ႉၼႆႉ ႁဵတ်းႁႂ်ႈၵူၼ်းတႃမွတ်ႇ ဢၼ်ဝၢင်းၶႃႈယူဝ်ႉၼေႃႈ။ မိူဝ်ႈလဵဝ် ဢႃႇယုၵေႃႈယႂ်ႇမႃးယဝ်ႉ ငိုၼ်းဢၼ်ၵဵပ်းမႃးၼေႃႈ ဢလူဝ်း ၵူၼ်းၼိုင်ႈၵေႃႉၼႆႉၶႃႈၼႃႈ တႃႇတေၵဵပ်းလႆႈငိုၼ်း 100,000 ၵေႃႈ မၼ်းၵေႃႈဢမ်ႇငၢႆႈၼႃႈ ၸွင်ႇဝႃႈၼၼ်ႁႃႉ။ မၢင်ၵေႃႉၼႆႉ တေၸႂ်ႉၶၢဝ်းယၢမ်းပဵၼ်လၢႆပီ လႆႈၸိူင်ႉၼႆၼေႃႈ ၶမ်းဝႃႈသင်ဝႃႈ ႁဵတ်းၸိူင်ႉၼႆႁေ မိူဝ်ႈလဵဝ်ၼႆႉ ငိုၼ်းၼႆႉ လိူဝ် 35 ဝၢတ်ႇၵူၺ်းဢေႃႈၶႃႈဝႃႈၼႆ တင်းတူဝ်တင်းၸႂ် တင်းတူဝ်တင်းၸႂ် တင်းသဵင်ႈတင်းမူတ်းၼႆၶႃႈၼႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ သင်ႁၼ်ထိုင်ဝႃႈ ၶၢဝ်ႇငၢဝ်းႁူဝ်ၼႆႉ တေၸၢင်ႈပဵၼ်ၶေႃႈၾၢင်ႉတိူၼ်ထိုင်ပၼ် ၼႆၵေႃႈ သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ၵႆႇၽေးႁႂ်ႈလႆႈၸၢင်ႈဝႆႈၽေးဝႆႈၶွၼ်ႇၶႃႈၼႄႇ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။